ၵိၼ်ၶႅင်ႇၵၼ် သူသွင်ၵူၼ်း ႁၼ်မႂ်း ၼႆႉ ၼႆႉ ၼႆႉ။ မၼ်းတူမႂ်ႇ။ ၵိၼ်ၼႆႉ။ ပႄႇဝႃႈလႄႈ။ မၼ်းပႄႇထႅင်ႈၼႆၼႃႇ။ မၼ်းၸၢင်ႈပဵၼ်ယဝ်ႉ။ ထၢႆႇၶလိပ်ႉၼႆႉ။ ဢူႈ ၸၢင်ႈၵႂၢမ်းႁူႉၼႃႇ။ လႃႈလင်ၵႂၢမ်းႁူႉ။ ၼႆႉၶႃႈ။ မႃးလႄႈ ၼၼ်ႉၵေႃႈ ၸၢင်ႈၸၢင်ႈ။ ႁဵတ်းၼမ်ႉသူတ်း တူမ်ႈၼမ်ႉၼႆႉ သႂ်ႇၼုတ်ႉလီၵေႃႈ ပေႃးလႄႈ။ သႂ်ႇၶေႈ ၶေႈယၢင်ႇၼၼ်ႉၼႃႇ။ ၶေႈယၢင်ႇ မႃးမႃးၼၼ်ႉလႄႈ။ မၼ်း ဝၢၼ်ၶႂ်ႈလႅင်းၼၼ်ႉၼႃႇ။ မၼ်းၵိၼ်ၼႃႇႁႃႉ။ ၵေႃႈပႃးမႃးမႃးၼၼ်ႉၼႃႇ။ မၼ်းၵိၼ်ၼႃႇလုၵ်ႈ။ လိင်းတၢႆၵိူတ်ႇ။ မၼ်းပဵၼ်လိင်းဢႃႈ။ ၵိၼ်တူၺ်းၵမ်းၼႃႇ။ ႁဝ်းၶႃႈၼႆႉလႄႈ။ ဝၢၼ်ၸႃႉမႃး ၼႃႇ ၶွင်သူမ်ႈမႂ်ႇဢႃႈ။ သူမ်ႈမႂ်ႇ သူမ်ႈမႂ်ႇ။ ၼႆႉၵိၼ်ၽႃႉ။ ၵေႃႈမႃးတေဢုပ်ႉၶျူး။ ဢေႃႈ ၼေႃႈ။ ၶျူးၵေႃႈဝၢၼ်ၼႃႇ။ ၵူၼ်းၼိုင်ႈဝႃႈ တီႈမႃး မိူဝ်ႈၶမ်ႈလႃႈဝႃႈလႃႈ။ ၵေႃႈမိူဝ်းဝႆႉၼႃႇမေႃႈ။ မိူဝ်ႈဝႃးၼႆႉၶႃႈ ၶႃႈလင်ၶႃႈ ၶဝ်လဵင်ႉ လဵင်ႉၵွၼ်ႇၼႆႉ။ လဵင်ႉဢဝ်လႄႈဝႃႈ။ ဢီႈၼႆႉ မၼ်းႁွႆးၼူဢႃႈ။ မၼ်းၼူယဝ်ႉ မၼ်းၸႃႉ။ ၵတ်း ဢဝ်ၼႆႉၼႃႇ ၵတ်းလႃႈၵေႃႈ ၵတ်း။ ႁွင်ႈၼႆႉ ႁွင်ႈ ၵေႃႈမႃးၵိၼ်ၶဝ်ႈၼႃႇ ၽိူၼ်ႇၽိူၼ်ႇ မႃးၵိၼ်ၶဝ်ႈတူၺ်းၵၼ်။ ၸဝ်ႈၵိၼ်ၼႃႇ။ ၸဝ်ႈၵိၼ်ၼႃႇ။ မိူဝ်ႈၼႆႉ တေႁပ်ႉၸွႆႈပိူၼ်ႈလၢႆလၢႆၵွၼ်ႇၼေႃႈ၊ ႁႂ်ႈပိူၼ်ႈလဵင်ႉ တေဢဝ်ငိုၼ်းၼႃႇ။ ၸွႆႈ။ ငိုၼ်းၼမ် တေမီးၸၢႆႇ ၸွႆႈပိူၼ်ႈၵၼ်လႄႈ ႁႂ်ႈယူႇတီႈႁိူၼ်းၵၼ်ၼေႃႈ။ မိူဝ်ႈႁိုဝ်းတေလႆႈ ၼၼ်ႉၵေႃႈ မီးႁွင်ႈလဵဝ် မၼ်းၼႆႉ ၶဝ်ႈႁွင်ႈလဵဝ် မႃးၽုၵ်ႇ။ မိူဝ်ႈၼိုင်ႈဢႃႈၼေႃႈ မိူဝ်ႈၼိုင်ႈၶဝ်ႈၼမ် မိူဝ်ႈၼိုင်ႈၵေႃႈၸႂ်ႈ။ ဢဝ်လုၵ်ႈသဵင်ႈၼႆႉ ၶဝ်ႈၼၼ်ႉ။ ၼႆႉၸႃႉမၼ်းသဵင်ႈ ၶဝ်ႈပေႃးမၼ်းၵေႃႈယဝ်ႉၸိုင် ၵေႃႈဢဝ်ဢိတ်းၼႃႇ။ ဢၼ်ၼႆႉ လုၵ်ႈၵိၼ်ၵေႃႈ ပၼ်မႄႈၵိၼ်။